မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 1၊ 2 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈ။ ဢွၼ်တၢင်းသုတ်းၵေႃႈ ယင်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပထမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸၢဝ်းၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေၵဵပ်းဢဝ် လၢႆႁူဝ်ၶေႃႈၶၢဝ်ႇသေ မႃးတေႃႉတႆႇၶႆႈၼႄ ပီႈၼွင်ႉၶဝ်ၵႂႃႇ လွင်ႈတၢင်းဢၼ်ဝႃႈ ၵၢၼ်မိူင်းၵၢၼ်သိုၵ်း လႄႈ ၵၢၼ်ၵႃႉၶၢႆ လွင်ႈၽိတ်းပၵ်းပိူင်မၢႆမီႈ ၸႃႉၵႂႃႇၸိူဝ်းၼႆႉ ႁဝ်းၶႃႈတေၶိုၼ်းမႃးထတ်းတူၺ်း မိူၼ်ၸိူင်ႉၼင်ႇ ပွတ်းႁွင်ႇ ဢၼ်တီႈသိုၵ်းမၢၼ်ႈၶဝ် ၽဵဝ်ႈယႃႈ ၽဵဝ်ႈႁူင်းတူမ်ႈယႃႈ လၢႆလၢႆၸႄႈဝဵင်းသေ ဢၼ်တီႈၸဝ်ႈလဝ်ႈပၢၼ်ႇၵႃႉယႃႈၶဝ်ၼၼ်ႉ လႆႈတေႃႉတၢင်ႇ မိူၼ်ၸိူင်ႉၼင်ႇ ယႃႈမဝ်းၵမ် ၵူႈသမ်ႇသႅၼ်းပိူင်ၶႃႈၼေႃႈ။ ၵူႈသမ်ႇသႅၼ်းပိူင် မိူၼ်ၸိူင်ႉၼင်ႇ ယႃႈမႃႉ ယႃႈၶၢဝ် ယႃႈၽိူၵ်ႇ ယႃႈဢီး ယႃႈဢေႃး ယႃႈသၵ်းၵႃႉယႃႈၼၼ်ႉ ၼႅတ်ႈဢွၼ်ၵၼ်တေႃႉတၢင်ႇ ဢဝ်ၶဝ်ႈမႃးၼႂ်းမိူင်းတႆးပွတ်းၸၢၼ်း တင်းၼမ်တင်းလၢႆ။ ယဝ်ႉၵေႃႈ ဢၼ်ပွတ်းႁွင်ႇ ဢၼ်တီႈၸမ်ၼႄၸပ်းမိူင်းၶၢင် လႄႈ တေၶဝ်ႈမိူင်းယၶႅင်ႇၼၼ်ႉၵေႃႈ ၼႅတ်ႈဢွၼ်ၵၼ်တေႃႉတၢင်ႇ ၶဝ်ႈၵႂႃႇဝႆႉၼႂ်းမိူင်းယၶႅင်ႇ တင်းၼမ်တင်းလၢႆ။ ယဝ်ႉၵေႃႈ ဢၼ်တေဢဝ်ၶဝ်ႈငၢႆႈၼႆႉ မိူၼ်ၸိူင်ႉၼင်ႇ တင်းၶိင်းလူင်းမၼ်း ဢၼ်ဝႃႈၼႆႉ တင်းသၢမ်လဵမ်ႇထွင်းၶမ်း တင်းဢၼ်ပဵၼ်ၸဝ်ႈပေႃႈၵႃႉယႃႈ ဢၼ်လႆႈပဵၼ်လဝ်ႈပၢၼ်ႇလူင် ဢၼ်ပိုတ်ႇၵႃႇသီႇၼူဝ်ႇ ႁိုဝ် ဢၼ်တီႈတေႃႇလွင်းလူင် တႄႉတႄႉဝႃႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေႃႉတၢင်ႇမႃးဝႆႉ တင်းၼမ်တင်းလၢႆ။ ယဝ်ႉၵေႃႈ မိူၼ်ၸိူင်ႉၼင်ႇ တီႈၼႂ်းၸႄႈဝဵင်းတႃႈၶီႈလဵၵ်းၼႆႉ ႁိုဝ် လင်သေ သိုၵ်းမၢၼ်ႈၶဝ် လႆႈသွပ်ႇသွၵ်ႈ ၸွမ်းၵူတ်ႇထတ်း လွင်ႈဢၼ်တီႉၺွပ်းၵူၼ်းၵႂႃႇ ႁွင်ႉၵႃႈထႆႇတူဝ်လႄႈ ႁႅမ်တၢႆပႅတ်ႇၵူၼ်း ဢၼ်တီႈၶဝ်ႁွင်ႉဢဝ်ၵႂႃႇထႆႇတူဝ် ၵႃႈထႆႇတူဝ်ၸိူဝ်းၼၼ်ႉ သိုၵ်းမၢၼ်ႈၵႂၢတ်ႇလၢင်ႉႁၢဝ်ႈႁႅင်းလႄႈ ၵမ်းၼႆႉသမ်ႉယၢႆႉတီႈဝႆႉယႃႈၶဝ် မိူၼ်ၸိူင်ႉၼင်ႇ ၸွမ်းၶႅပ်ႇမိူင်းၽူင်း ဢၼ်တီႈပဵၼ်ဝတ်ႉၵျွင်းပေႃႈၶူးဝႃးၸဝ်ႈသိၼ်ထမ်းႁဝ်းၶႃႈၼၼ်ႉ ၸိူဝ်းၼႆႉသေ ပဵၼ်လွင်ႈတၢင်းဢၼ်လီမိူဝ်ႇလီၸၢၼ်ႇ ၸုမ်းၵႃႉယႃႈၼႆႉတႄႉတႄႉၶႃႈ။ ပေႃးဢဝ်ၵႂႃႇဝႆႉတၢင်းၼၼ်ႉယဝ်ႉ ထၢင်ႇဝႃႈ သိုၵ်းမၢၼ်ႈၼႆႉ တေဢမ်ႇၵႂႃႇၸွမ်းသွၵ်ႈၼႆသေ မိူဝ်ႈလဵဝ် ၽၢႆႇတၢင်းၸဝ်ႈၼႃႈတီႈသိုၵ်းမၢၼ်ႈၶဝ် လႆႈဢဝ်ၶေႃႈဢၢင်ႈဝႃႈ ၵူဝ်လႆႈမီးၸုမ်းၵျႃႇၽႅၼ်ႉမႃးၼႆသေ ၶဝ်ႈၵႂႃႇၵူတ်ႇထတ်း တီႉၺွပ်းဢဝ်ပႃးၵူၼ်းၸႃႉၵႂႃႇၸိူဝ်းၼႆႉၵေႃႈမီး လၢၵ်ႈၼၢၵ်ႈၵွင်ႈၵၢင်ႇၵေႃႈလႆႈ။ ၵူၺ်းၵႃႈ ၵူၼ်းလႄႈယႃႈၼၼ်ႉတႄႉ ပိူၼ်ႈဢမ်ႇဢဝ်တၢင်ႇလူင်း။ ၵမ်းၼႆႉ ၵွင်ႈၵၢင်ႇၸိူဝ်းၼႆႉၵေႃႈ ဢမ်ႇဢဝ်တၢင်ႇလူင်း။ ၵူၼ်းၵေႃႈ ပေႃးပဵၼ်တႆး ၶဝ်တေဢဝ်တၢင်ႇလူင်းၼႆဝႃႈ ၼႂ်းၶၢဝ်ႇမၢၼ်ႈၶဝ်ၼၼ်ႉ။ ပေႃးပဵၼ်ၸၢဝ်းၶိူဝ်း လႃးႁူႇ ဢီႇၵေႃႇ မူႇသိူဝ်းလႄႈဝႃႉတႄႉ ဢမ်ႇဢဝ်တၢင်ႇလူင်းပႃး။ ပေႃးပဵၼ်တႆး ႁိုဝ် ဢမ်ႇၼၼ် ၸုမ်းၶူဝ်းၶဵဝ် ဢမ်ႇၼၼ် ၸုမ်းပျီႇသူႉၸိတ်ႉၶဝ်တႄႉ သိုၵ်းမၢၼ်ႈဢဝ်တၢင်ႇလူင်း ပဵၼ်ၽၢပ်ႈတၢင်ႇၶၢဝ်ႇၶဝ်ဝႆႉၵမ်းသိုဝ်ႈ ၸိူင်ႉၼၼ်ၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ တႆးႁဝ်းၶႃႈၼႆႉ တွင်ႈလီၸႂ်လဵၵ်ႉၶႃႈၼႄႇၼႆ ႁဝ်းၶႃႈၶိုၼ်းမႃးထတ်းတူၺ်းၵႂႃႇၸွမ်းၵၼ်ၶႃႈၼေႃႈ။ မိူဝ်ႈလဵဝ်ၼႆႉ ပိူၼ်ႈၵမ်ႁူဝ်တႆး လေႃႇႁူဝ်တႆးၶႃႈ၊ ပိူၼ်ႈၵမ်ယွႆးတႆး ၶိုၼ်းမတ်ႉၶိုၼ်းယွႆးတႆးၶႃႈ။ ၼႂ်းဝၼ်းမိူဝ်ႈၼႆႉ သွင်ပီႈၼွင်ႉၶဝ် ပွင်ႇၸႂ်ၶႃႈၼႄႇ ပေႃးႁဝ်းၶႃႈဝႃႈၸိူင်ႉၼႆ။ ၵမ်းၼႆႉတႆး ဢၼ်ပိူၼ်ႈဝႃႈ တၢင်းမိူင်းထႆး ဢၼ်ပဵၼ်လုၵ်ႈဢွၼ်ႇတႆးႁဝ်းၶႃႈၵႂႃႇ ဢၼ်လႆႈဝတ်းဝႆႉထႆးၸိူဝ်းၼၼ်ႉၵေႃႈ တေလႆႈၵႂႃႇႁဵတ်းသိုၵ်းထႆးဢႃႈ။ တေလႆႈၵႂႃႇႁဵတ်းသိုၵ်းထႆးဢႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ဢၼ်မီးဝတ်းမီးဝႆႉထႆးၸႃႉၵႂႃႇၸိူဝ်းၼႆႉ လႆႈၵႂႃႇႁဵတ်းသိုၵ်းထႆး။ သင်ဝႃႈႁဝ်းၶႃႈမီးမိူင်းႁေၵေႃႈ မီးပၼ်ႁႃၵၼ်တင်းထႆးၼႆၵေႃႈ ဢၼ်ၼႆႉၵေႃႈ ပိူၼ်ႈမတ်ႉယွႆးႁဝ်းၶႃႈ ၸပ်းႁူဝ်ၵႂႃႇ ၸပ်းၵၼ်ႁေ ပိူၼ်ႈႁႂ်ႈႁဝ်းၶိုၼ်းမၢင်ႇၵၼ်ၶိုၼ်းၵူၺ်းၶႃႈၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ၼႂ်းၸုမ်းသိုၵ်းဝႃႉၵေႃႈ ထၢမ်ဝႃႈ ဢမ်ႇမီးတႆးႁႃႉၼႆ မီးၶႃႈဢေႃႈ။ တႆးၼမ်ၼႃႇၶႃႈ ၼႂ်းသိုၵ်းဝႃႉၵေႃႈ ၼႃႇ တႆးၵေႃႈၼမ်ၼႃႇၶႃႈ ၼႂ်းသိုၵ်းဝႃႉၼၼ်ႉ။ ၵမ်းၼႆႉ သင်ဝႃႈ RCSS ပိုတ်ႇၼႃႈသိုၵ်း တိုၵ်းတေႃး ၸုမ်းသိုၵ်းဝႃႉ UWSA ပေႃးၼႆၸိုင် ဢၼ်ၼၼ်ႉၵေႃႈ ပိူၼ်ႈတေၸၼ်ဢဝ် ဢၼ်ပဵၼ်လုၵ်ႈလၢၼ်တႆးၼၼ်ႉ ၶိုၼ်းမႃးပိုတ်ႇၼႃႈသိုၵ်း တိုၵ်းတေႃးၶိုၼ်းတႆးႁဝ်းၶိုၼ်းၼႆ။ မိူဝ်ႈလဵဝ်ၼႆႉ ပိူၼ်ႈငမ်ႁူဝ်တႆးႁဝ်းၶႃႈဝႆႉလၢႆၽၢႆႇ၊ ငမ်ႁူဝ်တႆးႁဝ်းၶႃႈ ငႃၵၼ်ဝႆႉႁဵတ်းၼၼ်ႁေ တႃႇတေၸုင်ၸၼ်ဢဝ်ႁႂ်ႈတႆးႁဝ်းၶႃႈ ဢွၵ်ႇလွတ်ႈပူၼ်ႉလႆႈၼၼ်ႉၼႆႉ မၼ်းယၢပ်ႇတႄႉတႄႉၶႃႈဢေႃႈ ပီႈၼွင်ႉၶဝ်ၼႃႇ။ မၼ်းယၢပ်ႇတႄႉတႄႉၶႃႈဢေႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ၽၢႆႇလႂ်ၵေႃႈ မီးတႆးႁဝ်းၶႃႈယူႇတိၵ်းတိၵ်း၊ ၽၢႆႇသိုၵ်းတႆးႁဝ်းၶႃႈၵေႃႈ တေလႆႈၶိုၼ်းယိုဝ်းၶိုၼ်းတႆးႁဝ်းၶႃႈၵူၺ်းဢႃႈ ၼႂ်းဝၼ်းမိူဝ်ႈၼႆႉ။ မိူၼ်ၸိူင်ႉၼင်ႇၼႂ်းဝႃႉ UWSA ၵေႃႈမီးတႆး၊ မိူၼ်ၸိူင်ႉၼင်ႇၼႂ်းၸုမ်းသိုၵ်းယၢင်းၵေႃႈမီးတႆး၊ မိူၼ်ၸိူင်ႉၼင်ႇၼႂ်းၸုမ်းသိုၵ်းမၢၼ်ႈၵေႃႈ ဢၼ်ပဵၼ်သိုၵ်းမၢၼ်ႈၼၼ်ႉၵေႃႈ ပိူၼ်ႈၵဵပ်းဢဝ်လုၵ်ႈလၢၼ်တႆးၵႂႃႇၵမ်ႈၽွင်ႈၵေႃႈမီးၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်း တႆးႁဝ်းၼႆႉ တႃႇတေလႆႈၶိုၼ်းမိူင်းဢၼ်ဝႃႈၼၼ်ႉ ယၢပ်ႇတႄႉတႄႉၶႃႈ။ ပေႃးၽူႈဢွၼ်ႁူဝ်ၶဝ် ဢမ်ႇၵတ်ႉၶႅၼ်ႇတႄႉတႄႉၶႃႈၼႃႇ၊ ယၢပ်ႇတႄႉတႄႉၶႃႈ။ ယၢပ်ႇယွၼ်ႉသင်လႃႇၼႆ ယၢပ်ႇယွၼ်ႉဢၼ်ဝႃႈ ႁဝ်းပဵၼ်တႆးလၢႆလၢႆၼၼ်ႉၶႃႈၼႃႇ။ ႁဝ်းပဵၼ်တႆးလၢႆလၢႆ ၼမ်သေလၢႆ ၼမ်ၶီႈၵႂၢႆးပၢၼ်ၼမ်ႉ ဢမ်ႇမီးလွင်ႈသင် ဢၼ်ပိူၼ်ႈဝႃႈၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တီႈၶႃႈဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၶႃႈၶႂ်ႈသႄႉတႆးၼႆ ဢမ်ႇၸႂ်ႈၶႃႈ။ ၽၢႆႇလႂ်ၵေႃႈ တႆးႁဝ်းၶႃႈၼႆႉ ပေႃးမေႃပွင်ႇၸႂ် ၵႂႃႇပဵၼ်သိုၵ်းၽႂ်ၵေႃႈယဝ်ႉဢႃႈ၊ ၵႂႃႇပဵၼ်သိုၵ်းၸုမ်းလႂ်ၵေႃႈယဝ်ႉ၊ သင်ဝႃႈ ပိုတ်ႇပၢင်တိုၵ်းသိုၵ်းသိူဝ်မႃး ပေႃးၼႆၸိုင် ဢၼ်သူမီးၽႅၼ်ၵၢၼ်တႃႇတေႁဵတ်းႁႂ်ႈၸုမ်းသိုၵ်း ဢၼ်သူဢမ်ႇၸႂ်ႈၸိူဝ်ႉၶိူဝ်းၼၼ်ႉ ၵဵပ်းသူၵႂႃႇ ႁႂ်ႈၵႂႃႇယူႇဝႆႉၼႂ်းမုၵ်ႉၸုမ်းၶဝ် လၢႆးၽႅၼ်ၵၢၼ်သိုၵ်းၶဝ်မီးၸိူင်ႉႁိုဝ် လၢႆးတိုၵ်းၶဝ်မီးၸိူင်ႉႁိုဝ်ၼႆ သူတေလႆႈလဵပ်ႈႁဵၼ်းၵၼ်ၼၼ်ႉၵေႃႈလီယူႇ။ တႆးႁဝ်းၶႃႈၼႆႉ ပေႃးပိူၼ်ႈလႆႈဢွႆႇၶဝ်ႈမၼ်းယဝ်ႉၼႆ တႃႇတေလိုမ်းၶိုၼ်းၸဝ်ႈၶွင်မၼ်းၼၼ်ႉ သမ်ႉယၢပ်ႇၶႃႈ။ ၵူၺ်းၵႃႈ ဢၼ်ၶဝ်ဢမ်ႇတွင်းၼၼ်ႉသမ်ႉ ဢၼ်ပဵၼ်တႆးၸႅတ်ႈတႆးၸၢင်ႇ ဢၼ်ပဵၼ်ၸိူဝ်ႉၶိူဝ်းၼိူဝ်ႉလိူတ်ႈလဵဝ်ၵၼ်ၼၼ်ႉ ၶဝ်သမ်ႉဢမ်ႇမေႃတွင်းတီႈၼႆႈၶႃႈၼႃႇ။ ၶဝ်သမ်ႉမေႃတွင်းတီႈၼႆႈၶႃႈ တႆးႁဝ်းၶႃႈၼႆႉ။ ၶဝ်သမ်ႉမေႃတွင်းတီႈၼႆႈၶႃႈ တႆးႁဝ်းၶႃႈၼႆႉ။ ၵမ်းၼႆႉ ပေႃးတႆးႁဝ်းၶႃႈၼႆႉ ဢၼ်ပိူၼ်ႈ ဢၼ်လီတွင်းသမ်ႉလီတွင်း ဢၼ်ဢမ်ႇလီတွင်းသမ်ႉ ဢဝ်မႃးလီတွင်းတိၵ်းတိၵ်းၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈပဵၼ်မႃးယူႇၸိူဝ်းၼႆႉ ဢမ်ႇၸႂ်ႈဝႃႈ တႆးႁဝ်းၶႃႈဢမ်ႇလၵ်းၶႃႈ၊ တႆးႁဝ်းၶႃႈလၵ်းတေႃႇၵၼ်ၵူၺ်း ဢမ်ႇလၵ်းတေႃႇၸၢဝ်းၶိူဝ်းပိူၼ်ႈၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ။ ပေႃးႁဝ်းၶႃႈမႃးလၢတ်ႈၸိူင်ႉၼႆ သမ်ႉတေဝႃႈ ၽိတ်းၸႂ်ၼႃႇမေႃႈ၊ မႂ်းၵေႃႈပဵၼ်တႆးၵေႃႉၼိုင်ႈၵူၺ်း မႂ်းသႄႉတႆးယူႇတိၵ်းတိၵ်းၼႆ။ ၸႂ်ႈႁႃႉ ဢမ်ႇၸႂ်ႈၼႆ ပီႈၼွင်ႉၶဝ် ၶိုၼ်းၵႂႃႇမူၼ်ႉမႄးၶိုၼ်းတူၺ်းၶႃႈလႄႈ။ ၼႂ်းဝၼ်းမိူဝ်ႈလဵဝ်ၼႆႉ ႁဝ်းၶႃႈတေႁဵတ်းၸိူင်ႉႁိုဝ် ႁဝ်းၶႃႈတေၵႂႃႇၸိူင်ႉႁိုဝ် ႁဝ်းၶႃႈတေယူႇၸိူင်ႉႁိုဝ်ၼႆ ပီႈၼွင်ႉၶဝ် ၶိုတ်းထတ်းတူၺ်းၶႃႈလူး။ ၽၢႆႇလႂ်ၵေႃႈ ပဵၼ်တႆးလၢႆလၢႆၼႆႉ၊ ၽၢႆႇတၢင်းပိူၼ်ႈၵေႃႈပဵၼ်တႆး ၽၢႆႇတၢင်းႁဝ်းၵေႃႈပဵၼ်တႆး၊ ပေႃးႁဝ်းၵႂႃႇတိုၵ်းပိူၼ်ႈၵေႃႈ မိူၼ်တင်းႁဝ်းၵႂႃႇတိုၵ်းတႆး။ ၵူၺ်းၵႃႈ တႆးဢၼ်ၵႂႃႇၵိၼ်ၶဝ်ႈပိူၼ်ႈၼၼ်ႉ ၵမ်းပိူၼ်ႈတေ တၢင်းၼၼ်ႉၵေႃႈပဵၼ်တႆး တၢင်းၼႆႉၵေႃႈပဵၼ်တႆးၼႆ ႁဝ်းၶႃႈတေႁဵတ်းၸိူင်ႉႁိုဝ်ၶႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ႁဝ်းၶႃႈလၢတ်ႈယူႇၼႆႉၼႆႉ မၼ်းပဵၼ်လွင်ႈၵၢၼ်ပၵ်းပိူင် ဢၼ်တီႈလီတူင်ႉၼိုင်ႁႃႉ ဢမ်ႇလီတူင်ႉၼိုင် ဢမ်ႇလီလၢတ်ႈႁႃႉ လီလၢတ်ႈယူႇႁႃႉၼႆ ပီႈၼွင်ႉၶဝ် ၶိုၼ်းဝူၼ်ႉတူၺ်းလီလီၶႃႈၼႃႇ။ လွင်ႈတၢင်းၸိူဝ်းၼႆႉ ဢၼ်ၵႂႃႇႁဵတ်းသိုၵ်းပိူၼ်ႈၼၼ်ႉၵေႃႈ မီးတင်းၼမ်။ မိူၼ်ၸိူင်ႉၼင်ႇ လုၵ်ႈလၢၼ်တႆးပွတ်းႁွင်ႇၼႆႉ ၵႂႃႇယူႇၼႂ်းၵူဝ်းၵၢင်ႉၵေႃႈမီး၊ ၵႂႃႇယူႇၼႂ်းသိုၵ်းလွႆ TNLA ၵေႃႈမီး၊ ၵႂႃႇယူႇဝႆႉၼႂ်းသိုၵ်းၶၢင်ၵေႃႈမီး။ တႆးႁဝ်းၶႃႈၼႆႉ ၼမ်ႁေပိူၼ်ႈၶဝ်။ ၵူၺ်းၵႃႈ ၵႂႃႇႁဵတ်းသိုၵ်းၸုမ်းပိူၼ်ႈႁေ ၵူၺ်းၵႃႈ ႁဝ်းၶႃႈသမ်ႉ ဢမ်ႇမီးၵၢၼ်တေပဵၼ်။ ဢၼ်ယူႇဝႆႉၼႂ်းသိုၵ်းဝႃႉၵေႃႈ မီးဝႆႉတင်းၼမ်တင်းလၢႆၶဝ်ၼႃႇ။ မၼ်းပဵၼ်ၸိူင်ႉႁိုဝ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်တီႈႁဝ်းၶႃႈၼႆႉ မၼ်းပဵၼ်ၵၢၼ်ၵူၼ်းဢွၵ်ႇၶၢဝ်ႇ။ ပေႃးဝႃႈဢမ်ႇမီးၵူၼ်းသူင်ႇၶၢဝ်ႇ ၵူၼ်းလၢတ်ႈၶၢဝ်ႇၵေႃႈတေဢမ်ႇမီးၶႃႈ။ ပေႃးဢမ်ႇမီးၵူၼ်းသူင်ႇၶၢဝ်ႇ ၵူၼ်းလၢတ်ႈၶၢဝ်ႇတေဢမ်ႇမီး၊ ပေႃးဢမ်ႇမီးၵူၼ်းလၢတ်ႈၶၢဝ်ႇ ၵူၼ်းသူင်ႇၶၢဝ်ႇၵေႃႈ တိုၼ်းတေဢမ်ႇမီးၶႃႈၼႃႇ။ မၼ်းပဵၼ်ၸိူင်ႉၼႆၶႃႈ။ ယွၼ်းၼွမ်းၶႃႈၼေႃႈ။ ဢေႃႈၶႃႈ ၼႃႇ မၼ်းပဵၼ်ၸိူင်ႉႁိုဝ် ၵႂႃႇၸိူင်ႉႁိုဝ် ယူႇၸိူင်ႉႁိုဝ် ၵိၼ်ၸိူင်ႉႁိုဝ်ၼႆ ပီႈၼွင်ႉၶဝ် ၶိုၼ်းဝူၼ်ႉတူၺ်းၶႃႈ။ ၵွပ်ႈပိူဝ်ႈၼၼ်လႄႈ တီႈၶႃႈဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၶႃႈၶႂ်ႈသႄႉ။ လွင်ႈတႄႉတင်းၼမ်ၼၼ်ႉ ႁဝ်းၶႃႈဢမ်ႇႁပ်ႉလႆႈၵူၺ်း။ ပေႃးထၢမ်ဝႃႈ တႆးႁဝ်းၶႃႈၼႆႉ တွင်ႈၵတ်ႉၶႅၼ်ႇၼႃႇၼႆ ၵတ်ႉၶႅၼ်ႇၶဝ် ပေႃးႁဝ်းၼင်ႇၵၼ်။ ပေႃးတေႃႇၸုမ်းၸၢဝ်းၶိူဝ်းပိူၼ်ႈတႄႉ ႁဝ်းၶႃႈၵူမ်ႈႁူဝ်ပၼ်တႃႇသေႇ။ ပေႃးႁဝ်းၶႃႈၼင်ႇၵၼ် ပေႃးၵေႃႉၼိုင်ႈမီးပၢႆးပိၺ်ႇၺႃႇ ၵေႃႉၼိုင်ႈမီးလၵ်းလၢႆးတိုဝ်ႉ ဢၢႆႈတိုဝ်ႉၼၼ်ႉ တိုၼ်းထွမ်ႇၵႂၢမ်းဢၢႆႈၵူၼ်းမီးပိၺ်ႇၺႃႇၼၼ်ႉၶႃႈ တႆးႁဝ်း။ ၸႂ်ႈႁိုဝ်ဢမ်ႇၸႂ်ႈၼႆ ပီႈၼွင်ႉၶဝ် ၶိုၼ်းၵႂႃႇထတ်းတူၺ်းၶႃႈ လွင်ႈၼႆႉ။ ၵူၼ်းဢၼ်မီးပၢႆးပိၺ်ႇၺႃႇ တေၸုင်ၸၼ်ဢဝ်ႁႂ်ႈတႆးၶိုၼ်ႈယႂ်ႇၼၼ်ႉ ၶဝ်သႄႉၼႄဝႃႈ ပဵၼ်ၸုမ်းၼၼ်ႉၸုမ်းၼႆႉ ပဵၼ်ၵေႃႉၼၼ်ႉၵေႃႉၼႆႉ ႁဵတ်းၼႆႁဵတ်းၼႆၼႆ မၼ်းၼမ်ၼႃႇၶႃႈ။ ၵူၺ်းၵႃႈ ဢၼ်ၶႃႈႁဝ်းလႆႈႁၼ်တႄႉ တႆးႁဝ်းၵမ်ႈပႃႈၼမ် ဢမ်ႇၵမ်ႉထႅမ်ၽူႈဢွၼ်ႁူဝ်လီ။ တႆးႁဝ်းၵမ်ႈပႃႈၼမ် တေၵႂႃႇၵမ်ႉထႅမ် ဢၢႆႈမိူၵ်ႈမႆႈ ဢၼ်လႆႈၵိၼ်ၼမ်ႉတူၵ်း ၼမ်ႉယွႆႉ ၼမ်ႉယွတ်ႇ ဢိတ်းဢွတ်းၸိူင်ႉၼၼ်ၵူၺ်း။ ဢၼ်ၼႆႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းပဵၼ်ၵူၼ်းၸၢင်ႈသႄႉ လၢတ်ႈလွင်ႈတႄႉ ဢၼ်ဝႃႈၼၼ်ႉ ပဵၼ်မႃးၸိူင်ႉႁိုဝ်ၵေႃႈယဝ်ႉၶႃႈၼႃႇ။ ႁဝ်းၶႃႈၵူၼ်းမိူင်းၼၼ်ႉ ပဵၼ်ၸိူင်ႉႁိုဝ်၊ ႁဝ်းၶႃႈတုၵ်ႉၶယၢပ်ႇၽိုတ်ႇၸိူင်ႉႁိုဝ်၊ ယဝ်ႉၸုမ်းသိုၵ်းယူႇၸိူင်ႉႁိုဝ် ၵိၼ်ၸိူင်ႉႁိုဝ် ပေႃးဢမ်ႇမီးၵူၼ်းမိူင်းၼႆ ဢၼ်ၼႆႉ ပွင်ႇဝႃႈ ၽႂ်ဢမ်ႇပွင်ႇၸႂ်ၶႃႈ။ ၵူၼ်းမိူင်းဢမ်ႇပွင်ႇၸႂ်ၶႃႈ၊ ၵူၼ်းသိုၵ်းဢမ်ႇပွင်ႇၸႂ်ၶႃႈ ၼႂ်းဝၼ်းမိူဝ်ႈၼႆႉ။ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆး ၽၢႆႇလႂ်ၵေႃႈပဵၼ်တႆးလၢႆလၢႆၶႃႈ။ ၵူၺ်းၵႃႈ တႆးႁဝ်းၶႃႈ ဢၼ်တေၵႂႃႇလဵပ်ႈႁဵၼ်းႁူႉ ၼႂ်းပိူင်တပ်ႉသိုၵ်းပိူၼ်ႈႁေ သင်ဝႃႈပဵၼ်ပၢင်တိုၵ်းသိုၵ်းသိူဝ်မႃးၸွင်ႇ လွၵ်းလၢႆးပိၼ်ႇပႆႇလႅၵ်ႈလၢႆႈမၼ်း ၸွင်ႇတေမီးယူႇၶႃႈႁိုဝ်ၼႆ ၶႃႈႁဝ်းၶႂ်ႈႁူႉၼႆၶႃႈ။ ပေႃးႁဝ်းၶႃႈမႃးတူၺ်းၸွမ်းၼင်ႇငဝ်းလၢႆးပိူင်ပဵၼ် ဢၼ်ပဵၼ်လုၵ်ႈၸုမ်း FPNCC မိူၼ်ၸိူင်ႉၼင်ႇ SSPP ႁဝ်းၶႃႈၼႆႉ ဢမ်ႇမီးလွၵ်းလၢႆးလီၶႃႈ။ ပဵၼ်လွၵ်းလၢႆးပႅတ်ႉလၢႆလႄႈ ငိူင်ႉငႃႉတၢႆတႅၼ်းပိူၼ်ႈလၢႆလၢႆၵူၺ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ႁဝ်းၶႃႈလႆႈႁၼ်မႃးယဝ်ႉၼႃႇ တွၼ်ႈသွၼ်မၼ်း။ ၵူၺ်းၵႃႈ ဢၼ်ႁဝ်းၶႃႈပဵၼ်တွၼ်ႈသွၼ်မၼ်းမႃးၼႆႉၼႆ ၵမ်းၼႆႉ တွင်ႈႁဝ်းၶႃႈသမ်ႉတေပွင်ႇၸႂ်ၶႃႈ။ တွင်ႈႁဝ်းၶႃႈသမ်ႉတေပွင်ႇၸႂ်။ ပေႃးႁဝ်းၶႃႈဢမ်ႇပွင်ႇၸႂ်တီႈၼႆႈၼႆ ၵမ်းၼႆႉ ႁဝ်းၶႃႈတေႁဵတ်းၵၢၼ်မိူင်းၵႂႃႇၸိူင်ႉႁိုဝ်ၶႃႈ။ ႁဝ်းၶႃႈတေႁဵတ်းသိုၵ်းၵႂႃႇၼၼ်ႉ ယွၼ်ႉသင်ၶႃႈ။ ၼိုင်ႈ ႁဵတ်းသိုၵ်းၼႆႉ တႃႇတေလႆႈမီးမိူင်းၵွၼ်းၶေႃ၊ သွင် တႃႇတေလႆႈႁႄႉၵင်ႈပေႃႈမႄႈပီႈၼွင်ႉၸိူဝ်ႉၶိူဝ်းၵူၼ်းမိူင်း။ ၶေႃႈထီႉသၢမ် ပေႃးဢမ်ႇႁဵတ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းၼႆ ဝၢၼ်ႈႁဝ်း ႁိူၼ်းႁဝ်း တီႈယူႇႁဝ်းၼၼ်ႉ တေပဵၼ်တီႈယူႇပိူၼ်ႈၼႆ။ ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈၼႆႉ ႁၼ်တႂ်ႈတႃယဝ်ႉ ဢမ်ႇၸႂ်ႈၶႃႈႁိုဝ်။ ၼႂ်းဝၼ်းမိူဝ်ႈၼႆႉ SSPP ႁဝ်းၶႃႈ ႁဵတ်းသင်လႄႈ ပေႃးဢမ်ႇပႃးသိုဝ်ႈသူၸဝ်ႈၼႆၵေႃႈ မၼ်းၵေႃႈတေဢမ်ႇယဝ်ႉလႆႈၶႃႈ ၵူႈဝၼ်းဝၼ်းၼႆႉ။ ၵွပ်ႈပိူဝ်ႈၼၼ်လႄႈ ဢၼ်ပိူၼ်ႈသူင်ႇၶၢဝ်ႇမႃးသင်သိင် မိူၼ်ၸိူင်ႉၼင်ႇ တီႈမိူင်းယႆ ၼမ်ႉတူႈ မိူင်းယႆ ၼမ်ႉတူႈ ပၢင်ႁႆး လူင်းၵႂႃႇတၢင်းမိူင်းယဵၼ် ၸႃႉၵႂႃႇၸိူဝ်းၼႆႉ ၶိုၼ်ႈမိူဝ်းၵႂႃႇတၢင်းယၢၼ်းၼႆႉႁႃႉ ဢၼ်ပဵၼ်ၼႂ်းၼႃႈတီႈသိုၵ်းဝႃႉၵုမ်းၵမ်ၼၼ်ႉ ပိူၼ်ႈၵဵပ်းသိုၵ်း ဢၼ်ပဵၼ်လုၵ်ႈလၢၼ်တႆးႁဝ်းၶႃႈၵႂႃႇ တွင်ႈသူၸဝ်ႈႁတ်းႁႄႉႁၢမ်ႈ ဢမ်ႇႁတ်းၶႃႈ ဢမ်ႇႁတ်း။ ၵွပ်ႈပိူဝ်ႈသင်လႄႈ ဢမ်ႇႁတ်းလႃႇ၊ ၵွပ်ႈပိူဝ်ႈဝႃႈ ပဵၼ်လုၵ်ႈၸုမ်း FPNCC ဢၼ်ပဵၼ်လုၵ်ႈၸုမ်း FPNCC ဢၼ်ပဵၼ်ဝႃႉ ပဵၼ်ႁူဝ်ပဝ်ႈမၼ်းၼၼ်ႉၶႃႈၼႃႇ။ ၸၢင်ႈႁဵတ်းၸိူင်ႉႁိုဝ်ၶႃႈ၊ ၵႃႈလႆႈၵူမ်ႈႁူဝ်သေ ၵႃႈလႆႈၵူမ်ႈႁူဝ်သေ ၸီႉၸွႆး ၶႂ်ႈႁႃႁွႆးမၼ်းၵႂႃႇတိၵ်းတိၵ်းဢႃႈ။ ၵမ်းၼႆႉ ပေႃးႁဝ်းၼင်ႇၵၼ်သမ်ႉဝႃႈ တေႁႅမ်ၵၼ်တၢႆဢိူဝ်ႈ၊ တေလူလၢႆပိူၼ်ႈဢိူဝ်ႈ၊ ဢၼ်ၼႆႉၶႃႈ တႆးႁဝ်းၼႆႉ မၼ်းပႅတ်ႇလၢႆဢၼ်ၼႆႉ။ ၵမ်းၼႆႉ ပေႃးႁဝ်းမႃးၼပ်ႉတူၺ်း ႁူဝ်ၵူၼ်းတႆးႁဝ်းၶႃႈ မၼ်းႁၢႆၵႂႃႇလၢႆလၢႆ၊ ဝႃႉၵေႃႈၵဵပ်းၵႂႃႇ၊ ၵူဝ်းၵၢင်ႉၵေႃႈၵဵပ်းၵႂႃႇ၊ လွႆၵေႃႈၵဵပ်းၵႂႃႇ၊ ၶၢင်ၵေႃႈၵဵပ်းၵႂႃႇ။ ၵမ်းၼႆႉ ဝႃႉ ၵူဝ်းၵၢင်ႉ ၶၢင် လွႆ သီႇၸုမ်း၊ ႁမ်ႉမႃးထႅင်ႈ SSPP ထႅင်ႈၸုမ်းၼိုင်ႈ ၼႂ်းမိူင်းတႆးပွတ်းႁွင်ႇ။ ၵမ်းၼႆႉ ႁဝ်းမႃးဝႃႈ ၼိုင်ႈဝၢၼ်ႈၼႆႉ မီးႁူဝ်ၵူၼ်းယူႇ ႁူဝ်ႁိူၼ်းၼၼ်ႉ မီးယူႇ 50 လင်။ မိူဝ်ႈလဵဝ်ၼႆႉ ၼႂ်း 50 လင်ၼႆႉ ဢၼ်ၵိုတ်းၼႆႉ တေမီးယူႇ 15 လင်ၵူၺ်းၶႃႈ။ တေမီးယူႇ 15 လင်ၵူၺ်း။ ထႅင်ႈ 35 လင်ၼၼ်ႉ ၵႂႃႇတၢင်းလႂ်ၶႃႈ။ ၵွပ်ႈပိူဝ်ႈ ပိူၼ်ႈၶၢမ်ႇလႆႈလွင်ႈၸိူဝ်းၼႆႉ ပိူၼ်ႈၸင်ႇလႆႈပၢႆႈၶဝ်ၼႃႇ။ ဢၼ်ပိူၼ်ႈပၢႆႈၵႂႃႇၼၼ်ႉ ၶူဝ်းႁိူၼ်းၶူဝ်းယေး ၽိူၼ်ဝၢၼ်ႇပိူၼ်ႈ ယူႇတီႈလႂ်ၶႃႈ။ ဢၼ်ပဵၼ်ၸုမ်းသိုၵ်း PDF ဢၼ်ပိူၼ်ႈလၢၵ်ႇဢဝ် မၢၼ်ႈဝဵင်းလိူဝ်ႇၶိုၼ်ႈမႃးၼၼ်ႉၼႆႉ မႃးပၵ်းသဝ်းယူႇဝႆႉၸွမ်းႁိူၼ်းတႆး မႃးႁဵတ်းၸိူင်ႉၼင်ႇႁိူၼ်းၶဝ်ၼႃႇ။ သင်ဝႃႈၸဝ်ႈႁိူၼ်းမိူဝ်းၶိုၼ်းၵေႃႈ ၶဝ်ၵေႃႈဢမ်ႇၶႂ်ႈပၢႆႈၶဝ်ၼႆႉ။ ၸွင်ႇ SSPP ႁဝ်းၶဝ် သမ်ႉတေဢဝ်ဢၢပ်ႈပၼ်ၶိုၼ်း ၼႂ်းမိုဝ်းပီႈၼွင်ႉတႆးႁဝ်းၶႃႈလႆႈႁိုဝ်ၵမ်းၼႆႉ။ ဢမ်ႇလႆႈ။ ၵမ်းၼႆႉ ပေႃးဢဝ်ဢၢပ်ႈပၼ်ၶိုၼ်းဢမ်ႇလႆႈ ၵမ်းၼႆႉ တေၼႄဝႃႈ မိူဝ်ႈဝၼ်းၼၼ်ႉ သူပၢႆႈႁဵတ်းသင်လႃႇ။ ပိူၼ်ႈမႃးယူႇၼႆႉၵေႃႈ ၵွပ်ႈပိူဝ်ႈသူပၢႆႈ ၵွပ်ႈပိူဝ်ႈသူပဵၼ် ပႅတ်ႈႁိူၼ်းပႅတ်ႈယေးသူၵႂႃႇ မၼ်းၵေႃႈလူဝ်ႇလႆႈမီးၵူၼ်းယူႇ။ ပိူၼ်ႈမႃးယူႇယဝ်ႉၵေႃႈ ပဵၼ်ႁိူၼ်းပိူၼ်ႈ။ ဢၼ်ၼႆႉတႄႉ ၶႃႈႁဝ်း သူၸဝ်ႈပႆႇတွပ်ႇၵေႃႈ ၶႃႈႁဝ်းတေလၢတ်ႈၼႄသူတၢင်းဢဝ်ၶႃႈၼႆႉ။ ၶေႃႈၵႂၢမ်းဢၼ်လိၼ်ႉပိၼ်ႈလိၼ်ႉႁၢႆၼႆႉ မၼ်းယူႇၼႂ်းမုၵ်ႉၸုမ်း SSPP ၶႃႈ တင်းပိုၵ်းၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ။ ဢမ်ႇၸႂ်ႈဝႃႈ ၶႃႈႁဝ်းၶႂ်ႈသႄႉၶႃႈ။ လွင်ႈတႄႉပိူင်မၢၼ်ႇမႅၼ်ႈ ဢၼ်တီႈတႅၵ်ႈမၼ်းၼၼ်ႉ မၼ်းမီးတီႈသုတ်းသဵင်ႈလႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်လၢတ်ႈဝႃႈ မိူင်းၵူၼ်းလူင်ၼႆႉ မိူင်းၵူၼ်းလူင်ၼႆႉ ဢၼ်ငိူဝ်ႈသေပိူၼ်ႈၼႆႉ ပိူၼ်ႈဝႃႈပဵၼ်တႆးဝႃႈ ၸွင်ႇၸႂ်ႈၶႃႈႁႃႉ။ ပၢႆပႃးၵဝ်ၶႃႈၵေႃႉၼိုင်ႈဢႃႈ ပဵၼ်တႆး။ ၵူၺ်းၵႃႈ ၵမ်းၼႆႉ ပေႃးပိူၼ်ႈဝႃႈ တႆးငိူဝ်ႈၼႆ ၸွင်ႇသူၸဝ်ႈၽိတ်းၸႂ်ၶႃႈ၊ ၽိတ်းၸႂ်ၼႃႇ။ ၵူၺ်းၵႃႈ ဢၼ်ပိူၼ်ႈလၢတ်ႈဝႃႈ တႆးငိူဝ်ႈၼၼ်ႉ ပေႃးႁဝ်းဢမ်ႇလႆႈငိူဝ်ႈၵေႃႈ ယႃႇၽိတ်းၸႂ်ၶႃႈၼႃႇ။ ပေႃးႁဝ်းဢမ်ႇလႆႈငိူဝ်ႈ ယႃႇၽိတ်းၸႂ်။ ၵမ်းၼႆႉ ပေႃးႁဝ်းထၢမ်ဝႃႈ ၵူၼ်းလူင်ၽူႈဢွၼ်ႁူဝ်တႆးႁဝ်း ငိူဝ်ႈယူႇႁႃႉၼႆ ႁဝ်းၶႃႈတေတွပ်ႇပၼ်ၶဝ်ဢမ်ႇလႆႈၶႃႈ။ ၵွပ်ႈပိူဝ်ႈၶဝ်ငိူဝ်ႈ ၶဝ်ဢမ်ႇယွမ်းႁပ်ႉလွင်ႈငိူဝ်ႈၶဝ်ၶႃႈ။ ၶဝ်ဝူၼ်ႉဝႃႈၶဝ်လႅတ်း ၵူၺ်းၵႃႈတၢင်းၼွၵ်ႈမၼ်းတူၺ်းတႄႉ ၶဝ်ပဵၼ်ၵူၼ်းငိူဝ်ႈၵေႃႉၼိုင်ႈ။ ၵွပ်ႈပိူဝ်ႈၵူၼ်းငိူဝ်ႈၼႆႉ မၼ်းပဵၼ်ၸိူင်ႉႁိုဝ်လႃႇၼႆ ယွမ်းဢူမ်ပိၵ်ႇသိူဝ်ႈတူဝ်ၸဝ်ႈၵဝ်ႇႁေ ၵူမ်ႈႁူဝ်ပၼ်ပိူၼ်ႈယဵပ်ႇ။ ပေႃးၶႃႈမႃးတူၺ်း ပေႃးဝႃႈၵဵပ်းသိုၵ်းသမ်ႉဝႃႈ ႁႂ်ႈၵဵပ်းၵူႈပီ၊ ပေႃးတႃႇတေလႆႈသိုၵ်းမႃးသမ်ႉဝႃႈ တေလႆႈဢထမ်ႇမတဵၵ်းတဵင်ဢဝ်၊ လႆႈသိုၵ်းမႃးယဝ်ႉသမ်ႉ ၵႂႃႇႁဵတ်းလုၵ်ႈၼွင်ႉ ၵႂႃႇႁဵတ်းၶီႈၶႃႈ ၸုမ်းၵႃႉယႃႈလႄႈ ၸုမ်းၵျႃႉၽႅၼ်ႉ။ ၼႂ်းဝၼ်းမိူဝ်ႈၼႆႉ လႆႈႁၼ်တႅတ်ႇတႅတ်ႇလႅင်းလႅင်း သမ်ႉၼႄဝႃႈ ၽၢႆႇ RCSS လႄႈ ၵူၼ်းမိူင်းထႆးၼႆႉ ပဵၼ်ၵူၼ်းယႃႉၸိူဝ်ႉယႃႉၶိူဝ်း ပဵၼ်ၵူၼ်းပႅတ်ႉလၢႆၼႆ။ ၵဝ်ၶႃႈၶႂ်ႈထၢမ်ဢိတ်းဝႃႈ ၽူႈဢွၼ်ႁူဝ်ၸိူဝ်းၼၼ်ႉ ၶဝ်လႅတ်းတီႈလႂ်ၶႃႈ၊ ၶဝ်ၵတ်ႉၶႅၼ်ႇတီႈလႂ်ၶႃႈ၊ ၶဝ်မီးဢႃႇၼႃႇတႃႇတေပူၵ်းပွင်ဝၢၼ်ႈမိူင်းလႆႈတီႈလႂ်ၶႃႈ။ ဢၼ်ၼႆႉၶႃႈထၢမ်ၶိုၼ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်းၼႆႉ ပဵၼ်ၵူၼ်းဢၼ်လၢတ်ႈသိုဝ်ႈ ၵႂၢမ်းသိုဝ်ႈဢၼ်ဝႃႈၼၼ်ႉၵေႃႈ မၼ်းၵေႃႈဢမ်ႇပေႃးလီႁူၶႃႈ။ ၵူၺ်းၵႃႈ ပေႃးဝႃႈမၼ်းလီႁူၼႆၵေႃႈ ၵဝ်ၶႃႈၵေႃႈယွၼ်းၼွမ်းသူၸဝ်ႈ။ ၵွပ်ႈပိူဝ်ႈပိူင်ပဵၼ်ဢၼ်တႄႉၼၼ်ႉ ႁဝ်းၶႃႈတေပၢႆႈၵႂႃႇဢမ်ႇလႆႈၶႃႈၼႃႇ၊ တေပၢႆႈဢမ်ႇလႆႈ။ ၵွပ်ႈပိူင်ပဵၼ်ၶၢဝ်းယၢမ်းၼႂ်းဝၼ်းမိူဝ်ႈၼႆႉၼႆႉ ပိူင်ပဵၼ်လွင်ႈဢၼ်သူၸဝ်ႈႁဵတ်းသိုၵ်းမႃး ပီယၢဝ်းၶၢဝ်းႁိုင် ၼႂ်းပီၼႆႉ သူၸဝ်ႈတမ်ႉဢမ်ႇမီးဝၼ်းၸိူဝ်ႉၸၢတ်ႈၸိူင်ႉပိူၼ်ႈၼင်ႇၸႂ်ၶႃႈႁႃႉ။ ဝႃႈလႃႈၵေႃႈမီးယူႇ သူၵေႃႈသွတ်ႉသွတ်ႉႁဵတ်းဢဝ်ၵူၺ်းၶႃႈႁႃႉ။ မိူၼ်ၸိူင်ႉၼင်ႇၸုမ်းလႃးႁူႇၶဝ် ပျီႇသူႉၸိတ်ႉလႃးႁူႇၶဝ် ၸတ်းႁဵတ်းၼၼ်ႉ ၶႃႈႁဝ်းတူၺ်းသမ်ႉမိူၼ်ၸဝ်ႈပၢင်ႇၾႃႉ၊ ၵူၺ်းၸဝ်ႈပၢင်ႇၾႃႉၼႆႉ မၼ်းၵႂႃႇၵႃႉလိၼ်လႅင်။ ၶႃႈႁဝ်းၵေႃႈဢမ်ႇပွင်ႇၸႂ်ဝႃႈ သူၸဝ်ႈဢဝ်တီႈလႂ်မႃးတၢင်ႇ ၵဝ်ၶႃႈဢမ်ႇႁူႉ။ ၵူၺ်းၵႃႈ ဢၼ်ၵဝ်ၶႃႈႁူႉႁူႉၼၼ်ႉ ၸဝ်ႈသူႉလူင် ၸဝ်ႈသူႉလူမ်းလူင်ႁဝ်းၶႃႈၵေႃႈ ၶိုၼ်ႈႁွတ်ႈ ၵမ်ႉထႅမ်ပၼ်ႁႅင်း ၸုမ်းသိုၵ်းဢွၼ်ႇၸိူဝ်းၼႆႉသေ ဝၼ်းၼိုင်ႈမႃးၼၼ်ႉ ၸဝ်ႈႁဝ်းၵေႃႈ တိုၼ်းတေလႆႈၵူမ်ႈႁူဝ်ပၼ် ၸုမ်းဢွၼ်ႇၸိူဝ်းၼႆႉထႅင်ႈ။ ၵွပ်ႈပိူဝ်ႈၼၼ်လႄႈ ၸုမ်းယိပ်းၵွင်ႈၵၢင်ႇဢၼ်ဝႃႈၼႆႉ မၼ်းဢၢၼ်းၶႅင်တႃႉ လူင်ပွင်ၸိုင်ႈမၢၼ်ႈၶႃႈလူး။ မၼ်းဢၢၼ်းၶႅင်တႃႉ မိူၼ်ၸိူင်ႉၼင်ႇၸုမ်းၶီႈၶႃႈဝႃႉ ၸုမ်းၶီႈၶႃႈမၢၼ်ႈ မိူၼ်ၸိူင်ႉၼင်ႇၸုမ်းၶူဝ်းၶဵဝ် SSPP ၶႃႈ ၼႂ်းဝၼ်းမိူဝ်ႈၼႆႉၵူၺ်း။ ၼိုင်ႈ သိူဝ်ႈၶူဝ်းသိုၵ်း SSPP ပၼ်ဝႃႉသႂ်ႇ ပၼ်ၸုမ်းၵျႃႉၽႅၼ်ႉသႂ်ႇ ၵျႃႉၽႅၼ်ႉသႂ်ႇ ၸႃႉၵႂႃႇၸိူဝ်းၼႆႉ မၼ်းပေႃးတူၵ်းသုမ်းႁႅင်းၼႃႇယဝ်ႉ။ ပေႃးပိူၼ်ႈပွင်ႉ ပေႃးပိူၼ်ႈလႃႇ ပေႃးပိူၼ်ႈဝႃႈ ပေႃးၼႆ သူၸဝ်ႈၵေႃႈ သမ်ႉတေၽိတ်းၸႂ်။ ပေႃးသူဢမ်ႇလႆႈငိူဝ်ႈ မိူၼ်ၸိူင်ႉၼင်ႇ ဢၼ်ၵဝ်ၶႃႈလၢတ်ႈၵႂႃႇၸိူဝ်းၼၼ်ႉ ယႃႇပေၽိတ်းၸႂ်ၶႃႈၼႃႇ။ ၵူၼ်းဢၼ်ဢဝ်ၶၢဝ်ႇ တၢင်ႇၶၢဝ်ႇပၼ်သူၼၼ်ႉ မီးတီႈလႂ် ႁဵတ်းသင် ဢၼ်ၼႆႉၶႃႈၼႃႇ ပဵၼ်ၸိူင်ႉႁိုဝ်။ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆးၸိူင်ႉၼႆပေႃးၼႆ မိူၼ်ၸိူင်ႉၼင်ႇ ဢၼ်ပဵၼ်ၽၢႆႇၶၢဝ်ႇ SSPP ၶႃႈၼၼ်ႉၼေႃႈ၊ ဢၼ်ပဵၼ်ၽၢႆႇၶၢဝ်ႇ SSPP ၶႃႈၼၼ်ႉ မၼ်းဢမ်ႇၸႂ်ႈတႆးၶႃႈ။ ၵူၺ်းၵႃႈ SSPP ၶႃႈၵေႃႈ ဢၼ်ပိူၼ်ႈသႄႉတႆးၶိုၼ်းၼၼ်ႉ ၶဝ်ၵျိူၵ်ႈၼႃႇ ၶဝ်ၸူမ်းၼႃႇ ၶဝ်ပၼ်ႁႅင်းတႃႇသေႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶဝ်မေႃထတ်းသၢင်ဝႃႈ ၶဝ်ၸိူဝ်းၼႆႉပဵၼ်တႆးႁႃႉ ပဵၼ်ၵူၼ်းၸၢဝ်းၶိူဝ်းလႂ် ဢၼ်ဝႃႈၼၼ်ႉ ၶဝ်မေႃထတ်းသၢင်တီႈၼႆႈၶႃႈ။ ၵူၺ်းၵႃႈ ပေႃးမေႃထတ်းသၢင်ၼႆ ဢေႃႈ မၼ်းၼႆႉပဵၼ်ယႃႉႁႂ်ႈပိူၼ်ႈၸင်း SSPP ႁဝ်းၶႃႈၼႆႉ၊ မၼ်းယႃႉပဵၼ်ၵူၼ်းယႃႉၸိူဝ်ႉယႃႉၶိူဝ်း ယႃႉႁဵတ်းႁႂ်ႈတႆးႁဝ်းၶႃႈၽိတ်းၵၼ်ၼႆၼႆႉ ဢၼ်ၼႆႉမၼ်းထုၵ်ႇလီဝူၼ်ႉ။ ၵူၺ်းၵႃႈ ၼႂ်းၸုမ်းၼႆႉၼႆႉ ဢမ်ႇမေႃဝူၼ်ႉၶႃႈ။ ၼႂ်းပၢင်ၵူၼ်းတင်းၼမ်ၼၼ်ႉ SSPP မေႃထတ်းသၢင်ၶႃႈ။ ၵူၺ်းၵႃႈဝႃႈ ပေႃးလွင်ႈမိူၵ်ႈ လွင်ႈတိုၵ်ႉတႃႇတေႁဵတ်းႁၢႆႉႁင်းပိူၼ်ႈၼၼ်ႉ ၶဝ်ၵတ်ႉၶႅၼ်ႇဝႆႉတႃႇသေႇၶႃႈ။ ပဵၼ်ဝတ်းႁႅင်းၶႃႈၼေႃႈ ယွၼ်းၼွမ်းယႂ်ႇၼမ်ၶႃႈ သဵင်ထိုတ်ႉထၢတ်ႈ ထိုတ်ႉထၢတ်ႈၼႆႉၶႃႈၼေႃႈ။ ပဵၼ်ၸိူင်ႉၶႃႈ ပေႃးၶႃႈမႃးထတ်းတူၺ်းၸွမ်းငဝ်းလၢႆးပိူင်ပဵၼ်ဢၼ်ၼႆႉၼႆႉ မၼ်းပဵၼ်ပိူင်ပဵၼ်ဢၼ်လီမႆႈၸႂ် လီၵပ်းၵိၼ်းၸႂ်တႄႉတႄႉၶႃႈ။ မိူၼ်ၸိူင်ႉၼင်ႇၼႂ်းၸႄႈဝဵင်းၵေးသီးၼႆႉ ပေႃးႁဝ်းမႃးတူၺ်းလၢႆးဢဝ်ႁူမ်ႇလူမ်ႈ ဢမ်ႇမီးၶႃႈၼႃႇ။ ဢၼ် SSPP ဝႃႈ ၸုမ်းၵျႃႉၽႅၼ်ႉ ၼႂ်းၼႃႈတီႈႁဝ်းၼႆႉ ဢမ်ႇမီးၼႆ။ ၽၢႆႇတၢင်းဢွၵ်ႇၵေးသီးၼႆႉ ပဵၼ်ၵျႃႉၽႅၼ်ႉလၢႆလၢႆၶႃႈ၊ မီးပဵၼ်သီႇဢွင်ႈတီႈၶႃႈ။ သီႇဢွင်ႈတီႈ ၽၢႆႇတၢင်းဢွၵ်ႇၵေးသီးၼႆႉၵူၺ်းၶႃႈ၊ ဢမ်ႇပႆႇပႃးတၢင်ႇတီႈတၢင်ႇတၢင်းၼႆ။ ၵမ်းၼႆႉ ပေႃးႁဝ်းမႃးတူၺ်းၸွမ်းငဝ်းလၢႆး ဢၼ်တီႈပီႈၼွင်ႉၵူၼ်းမိူင်းႁဝ်းၶဝ်ႁၼ်ယူႇၼၼ်ႉ ဢမ်ႇၸႂ်ႈဝႃႈမႅတ်ႉတႃႇ ဢမ်ႇၸႂ်ႈဝႃႈၵရုၼႃႇ၊ ၵူၺ်းၵႃႈပဵၼ်လွၵ်းလၢႆး ပေႃႇလသီႇ SSPP တႅမ်ႈပိုၼ်ၽၢဝ်ႇဝႃႈ တေဢမ်ႇလဵင်ႉၸုမ်းၵျႃႉၽႅၼ်ႉၼႆသေ တေဢၢၼ်းဢဝ်တူဝ်လွတ်ႈ တေဢၢၼ်းဢဝ်တူဝ်လွတ်ႈၵႂႃႇ ၽၢႆႇတႂ်ႈၸုမ်းသိုၵ်းမၢၼ်ႈၼႃႈၵမ်ႇၶဝ်ၼၼ်ႉ ၵမ်းသိုဝ်ႈၶႃႈယဝ်ႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶဝ်ဝႃႈ ၽၢႆႇၼႂ်းၼႃႈတီႈႁဝ်းၼႆႉ ဢမ်ႇမီးၸုမ်းၵျႃႉၽႅၼ်ႉ ဢၼ်ဝႃႈၼၼ်ႉ ၵမ်းလိုၼ်းသုတ်း တီႈမိူင်းယႆၼၼ်ႉ မၢၼ်ႈဢမ်ႇယုမ်ႇလႄႈ မၢၼ်ႈၶဝ်ႈၵူတ်ႇသွပ်ႇ ထတ်းႁၼ်သိူဝ်ႈၶူဝ်းၸုမ်းသိုၵ်း SSPP သေ ၵၢဝ်ႇၼႄဝႃႈ ပဵၼ်ၸုမ်းၶူဝ်းၶဵဝ် SSPP ၼႆသေ မၢၼ်ႈၵေႃႈဢမ်ႇဝႃႈသင်။ ၵူၺ်းၵႃႈ ၵမ်းလိုၼ်းသုတ်းမႃး မိူၼ်ၸိူင်ႉၼင်ႇ ၵူၼ်းလူင်ၽူႈဢွၼ်ႁူဝ် ၼႂ်းၸုမ်း SSPP မၢင်ၵေႃႉၼၼ်ႉ ၼႅတ်ႈလၢၼ်ႈၶဝ်ႈၵႂႃႇႁႃသိုၵ်းမၢၼ်ႈ တီႈလႃႈသဵဝ်ႈသေ ႁႂ်ႈပိၵ်ႉၶၢဝ်ႇၽၢႆႇမၢၼ်ႈပၼ်ဢိတ်းၼိုင်ႈ ယႃႇႁႂ်ႈပဵၼ်ၸုမ်းၶူဝ်းၶဵဝ် SSPP။ ၵူၺ်းၵႃႈ ငိုၼ်းဢၼ်လႆႈၵႂႃႇတွၼ်ႈဢၢပ်ႈပၼ်တီႈၽၢႆႇလူင်ပွင်ၸိုင်ႈသိုၵ်းမၢၼ်ႈ တီႈလႃႈသဵဝ်ႈၼၼ်ႉတႄႉ ၶႃႈႁဝ်းၵေႃႈဢမ်ႇႁူႉတႄႉတေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈလႆႈဢဝ်ငိုၼ်းမွၼ်ပၼ်မၢၼ်ႈၼၼ်ႉ ယႃႇႁႂ်ႈပႃးၸိုဝ်ႈတပ်ႉသိုၵ်း SSPP ၼႆသေ ၽၢႆႇၶႄႇတႄႉဢမ်ႇထွမ်ႇ လၢတ်ႈၵမ်းသိုဝ်ႈဝႃႈ ၼႂ်းၼႃႈတီႈ SSPP/SSA သိုၵ်းတႆး ၶူဝ်းၶဵဝ်ၶဝ်ၼၼ်ႉ ဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉသေဢမ်ႇၵႃး ႁဵတ်းပႃးႁူင်းတူမ်ႈယႃႈ ႁုင်ယႃႈ ၵူႈသမ်ႇသႅၼ်းပိူင် ဢၼ်ၼၼ်ႉ ပဵၼ်လွင်ႈတႄႉတင်းမူတ်းၶႃႈ။ ဢၼ်တီႈမၢၼ်ႈဢမ်ႇတၢင်ႇလၢတ်ႈၼၼ်ႉ ၵွပ်ႈပိူဝ်ႈသင် ၼိုင်ႈ ၵွပ်ႈပိူဝ်ႈဝႃႈ လူဝ်ႇၸႂ်ႉ SSPP ၶတ်းၶၢင်ၸုမ်း RCSS။ သွင် SSPP ၼႆႉ ယူႇႁူမ်ႈဝႃႉသေတႃႉ ၵူၺ်းၵႃႈ ဢၼ်ဝႃႉယူႇဝႆႉၵူႈတီႈၵူႈတၢင်းၼၼ်ႉ သႂ်ႇသိူဝ်ႈၶူဝ်းသိုၵ်း SSPP လႄႈ တေလႆႈႁိမ်ၸႂ်ႉသိူဝ်ႈၶူဝ်းၶဝ်သေ ပိုတ်ႇၼႃႈသိုၵ်းတိုၵ်းတေႃးၸုမ်း RCSS ထႅင်ႈၵေႃႈပဵၼ်လႆႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်ဝၢင်းၽႅၼ်ၸိူဝ်းၼႆႉၼႆႉ မိူဝ်ႈလဵဝ် သိုၵ်းမၢၼ်ႈထႅမ်ႁႅင်းသိုၵ်းလူင်းၵႂႃႇတၢင်းမိူင်းယၢင်း ဢၼ်ပႆႇလႆႈလူင်းလၢႆးမိုဝ်းၵိုတ်းတိုၵ်းၵၼ်တင်းသိုၵ်းၶၢင်လႄႈ သိုၵ်းယၶႅင်ႇၼၼ်ႉၵေႃႈ တိုၵ်ႉဢမ်ႇၶမ်ၵိုတ်းဝႆႉယူႇ။ ပေႃးႁဝ်းၶႃႈမႃးထတ်းတူၺ်းၶၢဝ်ႇၸိူဝ်းၼႆႉၼႆ ဢမ်ႇတိုၵ်းၵၼ်သေတႃႉ ၵူၺ်းၵႃႈသမ်ႉဝိၼ်ႇၼႃႈၵႂႃႇတၢင်းမိူင်းယၢင်းၶိုၼ်းၼၼ်ႉ ၶႃႈႁဝ်းၵေႃႈဢမ်ႇပွင်ႇၸႂ်။ ၵူၺ်းၵႃႈဢၼ်ၶႃႈႁဝ်းလီမႆႈၸႂ်ၼႆႉ သင်ဝႃႈတပ်ႉၸုမ်းၸဵတ်း ၵႃလိၼႆႉ ယွမ်းႁဵတ်းၸွမ်းၶေႃႈၸီႉသင်ႇ တပ်ႉၸုမ်းၼိုင်ႈ SSPP ပေႃးၼႆၸိုင် ၵွႆၶီႈလိင်းမၼ်းမူတ်းယဝ်ႉၶႃႈ တႆးႁဝ်း။ ၵူၺ်းၵႃႈ ၶႃႈႁဝ်းယုမ်ႇယမ်ဝႃႈ ၸုမ်းၸဵတ်းၼႆႉ တေမီးၸႂ်မႅတ်ႉတႃႇတြႃး တေမီးၸႂ်ၽြႃးတြႃးယူႇၽွင်ႈ။ ပေႃးဝႃႈၵူၼ်းလူင်ပွတ်းၼႆႉ ၶဝ်ၶဝ်ႈဢွၵ်ႇၵၼ်ဝႆႉပဵၼ်သၢမ်ၸုမ်း။ ၼိုင်ႈ ၸုမ်းၸဵတ်း ပဵၼ်တပ်ႉၸုမ်းပျီႇသူႉၸိတ်ႉ ယူႇၽၢႆႇတႂ်ႈၵုမ်းၵမ်သိုၵ်းမၢၼ်ႈ။ သွင် တပ်ႉၸုမ်းသၢမ် လႆႈၶၢႆႉၶဝ်ႈႁူမ်ႈၸွမ်း SSPP တပ်ႉၸုမ်းၼိုင်ႈ။ တပ်ႉၸုမ်းၼိုင်ႈ SSPP တီႈတႄႉပဵၼ်ၵူၼ်းဢဝ်ငဵင်းသႅၼ်းဢေး ဢဝ်ငဵင်းသႅၼ်းဢေးတီႈမၢၼ်ႈသေ ဢမ်ႇယွမ်းႁပ်ႉဝႃႈပဵၼ်ပျီႇသူႉၸိတ်ႉ မၼ်းၵေႃႈဢမ်ႇပိူင်ႈၵၼ်သင်။ ၵူၺ်းၵႃႈ ၼႂ်းယၢမ်းမိူဝ်ႈလဵဝ်ၼႆႉ သၢမ်ၸုမ်းၼႆႉ ဢၼ်ပဵၼ်ၽူႈဢွၼ်ႁူဝ် ၶဝ်ႈဢွၵ်ႇဢုပ်ႇဢူဝ်းၵၼ်လႆႈ။ ၵူၺ်းၵႃႈ ၽၢႆႇငူပ်ႉငီႉ RCSS လႄႈ ၸုမ်း SSPP ၼၼ်ႉ တပ်ႉၸုမ်းၸဵတ်း တပ်ႉၸုမ်းသၢမ် ၸွင်ႇတေႁဵတ်းလႆႈပၼ်ႁိုဝ်ၼႆ ဢၼ်ၼႆႉ ၶႃႈႁဝ်းၵေႃႈၵႂၢင်ယူႇဢေႃႈ။ ပုၼ်ႈတႃႇဝႃႈ ၼႂ်းၼႃႈတီႈ SSPP ဢၼ်ဢမ်ႇမီးႁူင်းတူမ်ႈယႃႈ လႄႈ ဢမ်ႇမီးၸုမ်းၵျႃႉၽႅၼ်ႉၼၼ်ႉ ၵိုတ်းတီႈလႂ်ၶႃႈ။ ဢမ်ႇၵိုတ်းတီႈလႂ်ယဝ်ႉ။ ၵူၺ်းၵႃႈ ဢၼ်ၵိုတ်းၼၼ်ႉ ဢၼ်တီႈပဵၼ်ၼႃႈတီႈဝႃႉၵုမ်းၵမ် ၽၢႆႇတူၵ်းမိူင်းၵိုင် လူင်းၵႂႃႇတူင်ႇလၢဝ်း လူင်းမႃးၽၢႆႇဝၢၼ်ႈယိူင်းၼႆႉ မီးလွၵ်းလၢႆးပၢႆးမၢၵ်ႈမီး ဢၼ်တီႈဝႃႉလႄႈ SSPP ပဵၼ်ယၢမ်းပႂ်ႉလႄႈ လၢဝ်းပၢၼ်ႇၶႄႇၶဝ် လႆႈၵုတ်းဢဝ်ႁႄႈၶမ်း ၸိူဝ်းၼႆႉၵေႃႈ မီးတင်းၼမ်။ ၵူၺ်းၵႃႈ ပိူင်ပဵၼ်လူင်မၼ်းတႄႉ ဢမ်ႇၸႂ်ႈဝႃႈ ၶႃႈႁဝ်းၶႂ်ႈယႃႉၸိုဝ်ႈသဵင်ၶဝ်၊ ၵူၺ်းၵႃႈ ဢၼ်တီႈၶႃႈႁဝ်းလႆႈႁူႉႁၼ်မႃးၸိူဝ်းၼႆႉ ပဵၼ်ဝႆႉၸိူင်ႉၼႆၶႃႈဢေႃႈ။ ၵူၺ်းၵႃႈ ၶၢဝ်းတၢင်းၼႃႈ ဢၼ်ၶႃႈႁဝ်းတေလၢတ်ႈၼႆႉၵေႃႈ တေမီးထႅင်ႈတင်းၼမ်။ ၵူၺ်းၵႃႈ ၸိုဝ်ႈၵဝ်ၶႃႈတႄႉ ဢမ်ႇၶႂ်ႈဢွၵ်ႇပၼ်၊ ယႃႇပေဢွၵ်ႇပၼ်လႃးလႃး။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းပဵၼ်ၵူၼ်းမႃးၸၢတ်ႈၼိုင်ႈၼႆႉ ၵဝ်ၶႃႈဢမ်ႇၶႂ်ႈမီးၸိုဝ်ႈသဵင်။ ၵူၺ်းၵႃႈ ၵဝ်ၶႃႈၵေႃႈ ဢမ်ႇၶႂ်ႈထဵင်ၸွမ်းသိုၵ်းငိူဝ်ႈ ဢၼ်ၸိုဝ်ႈဝႃႈ ၶူဝ်းၶဵဝ်။ ၵဝ်ၶႃႈၵိူတ်ႇၼႂ်းၼႃႈတီႈၸိူဝ်းၼႆႉမႃး ယႂ်ႇမႃးၸိူဝ်းၼႆႉလႄႈ ၵွပ်ႈပိူဝ်ႈၼၼ်လႄႈ တင်ႈတႄႇ ၸဵမ်မိူဝ်ႈၵဝ်ၶႃႈလဵၵ်ႉတေႃႇယႂ်ႇမႃးၼႆႉ ဢမ်ႇၸႂ်ႈဝႃႈ ၵဝ်ၶႃႈဢမ်ႇႁၵ်ႉၶူဝ်းၶဵဝ်၊ ၵူၺ်းၵႃႈ ၶူဝ်းၶဵဝ်ၼၼ်ႉ ဢမ်ႇယၢမ်ႈႁၵ်ႉၵူၼ်းမိူင်း၊ ၼိၵ်ႈၸၢၵ်ႈၵူၼ်းမိူင်းမႃး ၵူႈဝၼ်းဝၼ်းလႄႈ ၶႃႈႁဝ်းၵေႃႈ ပဵၼ်ဢၼ်ၸႂ်ဢမ်ႇလီလႄႈ ပဵၼ်ဢၼ်ၸင်းတႄႉတႄႉၶႃႈ။ ၵွပ်ႈပိူဝ်ႈဝႃႈ တေပၢႆႈၵႂႃႇၵေႃႈ ႁဝ်းသမ်ႉဢမ်ႇမီးဢႃႈလၢင်း၊ တေဢမ်ႇပၢႆႈၵေႃႈ သမ်ႉၺိၵ်ႈၸၢၵ်ႈႁဝ်းတႄႉတႄႉ။ ၵွပ်ႈပိူဝ်ႈၼၼ်လႄႈ ၽဝတႆးဢွၼ်ႇၼႆႉ SSPP ၵႂႃႇၸုင်ၸၼ်ဢဝ်ၸၢဝ်းၶိူဝ်းပိူၼ်ႈ မႃးယဵပ်ႇႁူဝ်ႁဝ်းၶဝ်ႈၵူမ်ႇၶႃႈဢေႃႈ ၼႂ်းဝၼ်းမိူဝ်ႈၼႆႉ။ ၸွင်ႇပီႈၼွင်ႉႁဝ်းၶဝ်ႁူႉၶႃႈႁိုဝ်။ ၸွင်ႇပီႈၼွင်ႉႁဝ်းၶဝ်ႁူႉၶႃႈႁိုဝ်ၼႆ ပဵၼ်ၸိူင်ႉႁိုဝ်ၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၸွမ်းငဝ်းလၢႆး ၸွမ်းငဝ်းလၢႆးၸိူင်ႉၼႆၼႆႉ လီယုၵ်ႉယွင်ႈႁႃႉ ဢမ်ႇလီယုၵ်ႉယွင်ႈႁႃႉၼႆ ၵဝ်ၶႃႈဢမ်ႇႁူႉ။ ၵူၺ်းၵႃႈ ဢၼ်ၵဝ်ၶႃႈႁူႉႁူႉတႄႉ ဢၼ်ၵဝ်ၶႃႈႁူႉႁူႉတႄႉ ပဵၼ်ၸိူင်ႉႁိုဝ်ၵေႃႈယဝ်ႉ ဢမ်ႇၸႂ်ႈၼႃႈတီႈၶူဝ်းၶဵဝ်သေတႃႉၵေႃႈ ၵူၺ်းၵႃႈ SSPP ၼၼ်ႉ ပဵၼ်ၵူၼ်းႁုင်ယႃႈ တူမ်ႈယႃႈ မဝ်းၵမ် ႁဵတ်းဢွၵ်ႇၼႂ်းၼႃႈတီႈဢုပ်ႉပိူင်ႇ လၢႆလၢႆဢွင်ႈတီႈ တႄႉတႄႉဢူဝ်ႈဝႃႈ။ ၵူၺ်းၵႃႈ မိူဝ်ႈလဵဝ် တေႃႉတၢင်ႇၶဝ်ႈတၢင်းမိူင်းထႆးၵေႃႈဢမ်ႇလႆႈ၊ ၶဝ်ႈတၢင်းမိူင်းလၢဝ်းၵေႃႈဢမ်ႇလႆႈ။ ၵမ်းၼႆႉပဵၼ်လွင်ႈတၢင်းမႆႈ ဢၼ်တီႈပီႈၼွင်ႉတႆးႁဝ်းၶဝ် တီႈၵႂႃႇႁႃငိုၼ်းတီႈမိူင်းၵမ်ႇပူးၶျႃးၼၼ်ႉ ႁႂ်ႈသတိၶႃႈ။ ယႃႇႁႂ်ႈပီႈၼွင်ႉၵူၼ်းမိူင်းၶႃႈ လႆႈလိူတ်ႇမႆႈ လႆႈႁွင်ႉႁႆႈ ယွၼ်ႉၸွမ်းၸုမ်းၵျႃႉၽႅၼ်ႉၸိူဝ်းၼႆႉသေၵမ်း။ ၵွပ်ႈပိူဝ်ႈၼၼ်လႄႈ မီးဝႆႉတင်းၼမ်တင်းလၢႆ လွင်ႈၵူဝ် လွင်ႈဢၢႆ လွင်ႈတၢႆၼၼ်ႉ တေမီးဝႆႉၵူႈၵေႃႉ။ ၵူၺ်းၵႃႈ ၼႂ်းသၽႃႇဝတႆးႁဝ်းၶႃႈၼၼ်ႉ ပဵၼ်မႃးၸိူင်ႉႁိုဝ် ပဵၼ်မႃးၸိူင်ႉႁိုဝ် ဢၼ်ဝႃႈၼၼ်ႉ ၶႃႈႁဝ်းဢမ်ႇႁူႉ။ ၵူၺ်းၵႃႈ လွင်ႈႁူႉႁူႉတႄႉ တေပဵၼ်ၵူၼ်းမိူင်းတႆး လႆႈတူၵ်းတၢင်းယၢပ်ႇၽိုတ်ႇ ၵႂႃႇထႅင်ႈၶၢဝ်းႁိုင်ၼၼ်ႉၶႃႈယဝ်ႉ။